သုင်ၶႃႈ မႂ်ႇသုင်ၶႃႈ။ ၼႂ်းၶၼႃႇဢၼ်ႁဵတ်းဝၢတ်ႇဝႆႉတင်းၶႃႈၼႆႉၼႃႇ ဢၼ်ပဵၼ်သုပ်ႇဝၢတ်ႇမႂ်ႇၼၼ်ႉ တေမီးယူႇ 1200 ၵေႃႉၼႆၶႃႈၼေႃႈ။ ပေႃးလုၵ်ႉတၢင်ႇတီႈမႃး မႃးတေႃႇတင်းၶႃႈၼႆ ဝႆႉႁဵတ်းၵၢၼ်မႄးလဵဝ် ယူႇတီႈ 8,000 ဝၢတ်ႇၼေႃႈ။ ပေႃးဝႃႈ လုၵ်ႈၶႃႉၵဝ်ႇၶႃႈၼႆ ဝႆႉႁဵတ်းၵၢၼ်မႄးလဵဝ် ယူႇတီႈ 7,000 ဝၢတ်ႇ၊ ၵႃႈဝီႇသႃႇတႄႉၵေႃႈ ယူႇတီႈ 1,700 ၼေႃႈ။ လုၵ်ႈၶႃႉၵဝ်ႇ လုၵ်ႈၶႃႉမႂ်ႇ ၵႃႈဝီႇသႃႇ ၽဵင်ႇၽိတ်းၵၼ်ၶႃႈၼေႃႈ။ ယွၼ်ႉသင်လႄႈ သမ်ႉလႆႈၽိူမ်ႉ 1,000 ၼႆ လုၵ်ႈၶႃႉမႂ်ႇၼႆ ယွၼ်ႉပိူဝ်ႈဝႃႈ မၼ်းလႆႈမီးၵႃႈၸႅင်ႈၶဝ်ႈၶႃႈၼေႃႈ။ ၵွပ်ႈၼၼ်လႄႈ ပေႃးၽႂ်လႆႈႁဵတ်းဝၢတ်ႇဝႆႉတီႈၶႃႈၼႆၵေႃႈ ၸိူဝ်းဢၼ်တေယိုၼ်ႈမႃးၼႆၵေႃႈ ႁႂ်ႈၼႅတ်ႈယိုၼ်ႈ။ ပေႃးယိုၼ်ႈၼႆ ပုင်ႇတႅၵ်ႈငိုၼ်းၼႆ ၸၢႆႇသၢမ်ပွၵ်ႈၼေႃႈ။ ပေႃးပႃးၵႃႈဝီႇသႃႇ ပေႃးၵႃႈဝႆႉႁဵတ်းၵၢၼ်မႄးလဵဝ်ၵေႃႈ ၸၢႆႇသွင်ပွၵ်ႈ၊ ပွၵ်ႈၼိုင်ႈၸၢႆႇ 4,000၊ ပွၵ်ႈထီႉသွင်ၸၢႆႇ 3,000၊ ပွၵ်ႈထီႉသၢမ်ၸၢႆႇထႅင်ႈ 1,700 ၼႆ။ ငိုၼ်းဢၼ်သူၸဝ်ႈတေလႆႈၸၢႆႇပၼ်ၶႃႈၼႆႉ မၼ်းပဵၼ်ၶၵ်ႉပဵၼ်တွၼ်ႈဝႆႉႁၼ်ၼႃႇ။ ပေႃးမၼ်းပဵၼ်ၶၵ်ႉပဵၼ်တွၼ်ႈ ပေႃးပုင်ႇတႅၵ်ႈ လိူၼ်ထီႉ 11 မႃး သူၸင်ႇၵွႆႈမႃးတေႃႇၼႃႇ။ ပေႃးဝႃႈၶိဝ်းႁဝ်းၶႃႈမူတ်းလႄႈသင် တဵမ်ၵႂႃႇလႄႈသင် ႁဝ်းၶႃႈဢမ်ႇႁပ်ႉၼႃႇ သူၸဝ်ႈၸၢင်ႈမီးလွင်ႈယၢပ်ႇၸႂ်။ ပေႃးဝႃႈလိူၼ်ထီႉ 11 မႃး သူၸင်ႇၵွႆႈမႃးတေႃႇႁဝ်းႁပ်ႉၼႃႇ။ ၼႂ်းလိူၼ်ထီႉ 11 ၼၼ်ႉ ပုင်ႇတႅၵ်ႈသူမႃးယိုၼ်ႈဝၼ်းထီႉ 15 ၽိူဝ်ႇထိုင်ဝၼ်းထီႉ 29 30 မႃး ႁဝ်းယဝ်ႉၼႆလႄႈ ပေႃးႁဝ်းယဝ်ႉၵႂႃႇၼႆၵေႃႈ ၶဝ်ႁွင်ႉဝႃႈႁိုဝ် ၽၢႆႇၼႂ်း 15 ဝၼ်းၵေႃႈ သူသမ်ႉပေႃးလူဝ်ႇၸၢႆႇထႅင်ႈဢႃႉ သွင်ပွၵ်ႈ။ ပေႃးဝႃႈ ၸိူဝ်းမီးငိုၼ်းဝႆႉတႄႉ ႁၢင်ႈႁႅၼ်းဝႆႉၵေႃႈ တေၶႅၼ်းယူႇ၊ ၸိူဝ်းဢမ်ႇမီးငိုၼ်းႁၢင်ႈႁႅၼ်းဝႆႉၼႆၵေႃႈ တေၶႂ်ႈမီးလွင်ႈယၢပ်ႇၸႂ်ၼေႃႈ။ မိူၼ်ၼင်ႇပီပူၼ်ႉမႃးၼႆႉၶႃႈၼေႃႈ ၵူၼ်းဢၼ်မႃးတေႃႇဝၢတ်ႇဝႆႉဝႆႉတင်းၶႃႈ ဢမ်ႇပႆႇၸၢႆႇၶႃႈၼႆၵေႃႈ တင်းမီးယူႇသၢမ်သီႇၵေႃႉၶႃႈၼေႃႈ။ ၼႆႉႁဝ်းၶႃႈဢမ်ႇလၢတ်ႈၸိုဝ်ႈလၢတ်ႈသဵင် ပေႃးဢဝ်ၸိုဝ်ႈသဵင် မၢင်ၵိူဝ်းဢဝ်ၸိုဝ်ႈသဵင်ပိူၼ်ႈလူင်းၼႆ ၼမ်ၼႃႇၼႃႇၶႃႈ။ ၵမ်ႈၽွင်ႈၼႆႉ လူဝ်ႇမႃးတေႃႇဝီႇသႃႇၼႆ ထူဝ်းလၢတ်ႈၵႂႃႇၼႆ တင်းဝႃႈပႆႇမီးငိုၼ်းၼေႃႈၼၼ်ႉၼႃႇ။ ဢၼ်ဝီႇသႃႇဢၼ်တေမူတ်း ဢၼ်ၶဝ်ပဵၼ်ဝၢတ်ႇလုၼ်ႈၵဝ်ႇ မႃးႁဵတ်းၽၢတ်ႉသပွတ်ႉ ႁႂ်ႈတေႃႇဝီႇသႃႇ ႁဵတ်းဝၢတ်ႇႁဵတ်းၵၢၼ်ၼေႃႈ။ ဝီႇသႃႇၶဝ်တႄႉ မူတ်းလိူၼ်ထီႉ 9 ဝၼ်းထီႉ 28 ၵူၺ်းၵႃႈ ဢၼ်တေတေႃႇဝီႇသႃႇၼႆႉ ပိူၼ်ႈႁႂ်ႈမၵ်းမၼ်ႈပၼ် ၼႂ်းလိူၼ်ထီႉ 8 ဝၼ်းထီႉ 17 ၼႆႉၼေႃႈ။ ၵေႃႈႁႂ်ႈတေႃႇၵွၼ်ႇလူင်ႈၼႃႈ။ ၵွပ်ႈၼၼ်လႄႈ ၸိူဝ်းပႆႇမႃးတေႃႇ ဢၼ်မီးလွင်ႈယၢပ်ႇၸႂ်ၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ၶႃႈဝူၼ်ႉဝႃႈ တၢင်းၶႃႈၼႆႉ ဢမ်ႇဝႃႈတေပဵၼ်ဝၢတ်ႇမႂ်ႇ ဢမ်ႇဝႃႈတေပဵၼ်တေႃႇဝၢတ်ႇၼႆ တၢင်းၶႃႈၼႆႉ ၵႃႈၶၼ်သၢင်ႈထုၵ်ႇၼေႃႈ။ ပေႃႇရိသတ်းႁဝ်းၶႃႈ တီႈမၼ်ႈၶူင်း ယဝ်ႉၵေႃႈ ယုမ်ႇယမ်ဝႆႉဝၢင်းၸႂ်လႆႈ။ ႁဝ်းၶႃႈႁဵတ်းၵၢၼ်မႃး တႄႇမိူဝ်ႈပီ 2016 ၼၼ်ႉၶႃႈၼေႃႈ။ တေႃႇပေႃးမိူဝ်ႈလဵဝ်ၵေႃႈ 2026 ၵေႃႈ 10 ပီယဝ်ႉၶႃႈၼေႃႈ။ ယူႇတီႈသုၼ်ႇတူဝ်ၶႃႈတႄႉၵေႃႈ မႃးယူႇတီႈပေႃႇရိသတ်းတႄႉၵေႃႈ မိူဝ်ႈ 2015 ၼၼ်ႉၶႃႈၼေႃႈ။ ၵေႃႈႁဵတ်းၵၢၼ်မႃးတင်းၼမ်တင်းလၢႆ ယဝ်ႉၵေႃႈ ပိုၼ်းသုၼ်ႇတူဝ်ၶႃႈ ၶႃႈၵေႃႈယၢမ်ႈပဵၼ် ၸၵပျၢၼ်ႇ ယူႇၼႂ်းႁူင်းငၢၼ်း ႁပ်ႉတူၺ်းဢေႇၵသၢၼ် ဝၢတ်ႇဝႆႉပၼ်ႁႅင်းၵၢၼ် ၸၢၵ်ႈဢဝ်ၸိူဝ်းၼႆႉၼေႃႈ။ ၵွပ်ႈၼၼ်လႄႈ ၽိူၵ်ႇမႃးႁူႉၸၵ်း ပေႃႇရိသတ်းႁႃႈႁႃႈၼႆႉၶႅၼ်း မိူၼ်ၼင်ႇၵႂၢမ်းထုင်းပိူၼ်ႈဝႃႈ ပၢႆလႄႈၸဝ်ႈၵဝ်ႇသမ်ႉ ပၢႆလႄႈၸဝ်ႈၵဝ်ႇမၵ်းပူႇ သမ်ႉဢဝ်မၢၵ်ႇမူႇမႃးယဵတ်ႈ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းႁဵတ်းဝၢတ်ႇဝႆႉတင်းၶႃႈၼႆႉၵေႃႈ ၵွင်ႉသၢၼ်ႇမၢႆၽူင်းၶႃႈမႃးဝႆႉ ၶႃႈတေလူင်းပၼ်ဝႆႉ။ ယွၼ်ႉပိူဝ်ႈဝႃႈ ၽဵတ်ႉၶႃႈၼႆႉ ပေႃးၶၢဝ်းတေႃႇဝၢတ်ႇတေႃႇဝႆႉၼႆ ၵႆႉၵွႆၼႃႇၶႃႈၼေႃႈ။ မၢႆၽူင်းၶႃႈ 0877325905 ယိၼ်းလီႁပ်ႉတွၼ်ႈၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။